မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈၼႂ်းဝဵင်းလႃႈသဵဝ်ႈ ပွၵ်ႈႁႃႈၼႆႉ ယွၼ်ႉၽူႈၵွၼ်းႁူင်းႁဵၼ်း ႁူမ်ႈၵၼ်တင်းၶႃႈႁပ်ႉၵၢၼ်လူင်ပွင်ၸိုင်ႈသေ တတ်းၶၢႆတီႈလိၼ်ႁူင်းႁဵၼ်း ဢမၵ မၢႆ 10 လႄႈ ၵူၼ်းမိူင်းၸိူဝ်းလႆႈသိုဝ်ႉယူႇဝႆႉၸိူဝ်းၼၼ်ႉ လႆႈသုမ်းတီႈလိၼ်ႁိူၼ်းယေး ယွၼ်ႉၺႃးၾၢႆႇသိုၵ်းမၢၼ်ႈၶဝ် သိမ်းဢဝ်ၶိုၼ်း။ ယွၼ်ႉၼၼ် ၵူၼ်းပိုၼ်ႉတီႈၶဝ် လႆႈႁၼ်ထိုင်ဝႃႈ ႁႂ်ႈလႆႈဢဝ်တၢင်းၽိတ်းၵူၼ်းၶၢႆမၼ်း ႁႂ်ႈထိုင်တီႈၼႆၶႃႈ။ ဢၼ်ၼႆႉ ႁဝ်းဝူၼ်ႉတႄႉ တႃႇတေလႆႈငိုၼ်းယွင်ႇငိုၼ်းသေတႄႉ မၼ်းတေဢမ်ႇမီး ၵွပ်ႈပိူဝ်ႈသင်လႄႈၼႆ တိုၼ်းပဵၼ်ၼင်လိၼ်ၶွင်ၸဝ်ႈမီး။ ၵူၺ်းၵႃႈ မီးၼိုင်ႈမဵဝ်းတႄႉ ၵႆႉဝႃႈတႄႉ လုၵ်ႉတီႈဢၼ်ၼႆႉ ဢသူဝ်းယႃႉႁေ တေႃႈလဵဝ်ၼႆႉ ၵူၼ်းသိုဝ်ႉမၼ်းၵေႃႈ လႆႈသုမ်းၵႂႃႇယဝ်ႉ။ ၵူၼ်းသိုဝ်ႉမၼ်းသုမ်းလၢႆလၢႆ ၵႆႉတႄႉ မၼ်းတေဢမ်ႇမႅၼ်ႈ။ ပေႃးယဝ်ႉ ၵူၼ်းဢၼ်ၶၢႆမၼ်း ၵျွင်းဢုၵ်ႉၵဝ်ႇ ဢၼ်ယိင်းၸႃးၼႆႉ ႁႂ်ႈလႆႈဢဝ်ဢပျတ်ႈမၼ်း ထိထိယဝ်ႉယဝ်ႉ ဢယေးယူႇၶၼ်သိမ်းၼႆတႄႉ မၼ်းၵေႃႈလီပဵၼ်ယူႇၼၼ်ႉၼႃႇၼႃႇ။ ဝႃႈထုၵ်ႇယေႃႇၵေႃႈ သမ်ႉမႃး ပေႃးၼႆ မၼ်းတေလႆႈဢွၵ်ႇမႃးႁေၵေႃႈ တေလႆႈမႃးယေႃႇပၼ်ပိူၼ်ႈၼၼ်ႉၼႃႇ။ ႁိူၼ်းၵူၼ်းမိူင်းၸိူဝ်းသၢင်ႈဝႆႉၼိူဝ်လိၼ်ႁူင်းႁဵၼ်းၸိူဝ်းၼၼ်ႉ လႆႈၺႃးၶႃႈႁပ်ႉၵၢၼ်သိုၵ်းမၢၼ်ႈလႄႈ ၾၢႆႇၽွင်းငမ်းၶဝ် မႃးယႃႉမိူဝ်ႈဝၼ်းတီႈ 31 လိူၼ်မေႇ ပီ 2026 ၼႆႉ ယူႇတီႈၾၢႆႇၽူႈမီးပုၼ်ႈၽွၼ်းၶဝ် တေၸတ်းပၼ်ၶိုၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ယင်းပႆႇလႆႈႁူႉၼႆၶႃႈ။ ပွၵ်ႉႁႃႈၼႆႉ မီး 19 ပဵၼ်ဢမၵ 10 ၸဝ်ႈၼႆၶႃႈ။ တေမီးႁႄႁူၵ်းလင်ၶႃႈၼႆၶႃႈဢေႃႈ။ ၽၢၵ်ႇလင်ၸွင်ႈၶႃႈ တေမီးသီႇလင်၊ ၽၢၵ်ႇတၢင်းၼိူဝ်ၸွင်ႈၶႃႈ မီးသွင်လင်ၶႃႈ။ တီႈမိူဝ်ႈတၢင်းၶဝ်ပဵၼ်တီႈလိၼ်ဝၢင်းၸွင်ႈဝႆႉၶႃႈႁႄ ၵႅမ်မႃးၸွင်ႈဢူၵ်း မိူဝ်ႈတၢင်းမၼ်းၶိုၼ်းၶၢႆပၼ်ၵူၼ်းမိူင်းၶဝ်ႁႄ ၶဝ်ၶိုၼ်းယူႇဝႆႉႁႄ မိူဝ်ႈလဵဝ်ၶႃႈ ၶဝ်ၶိုၼ်းမႃးသိမ်းဢဝ်ၸိူင်ႉၼၼ်ၶႃႈဢေႃႈ။ ဢၼ်ႁဵတ်းႁိူၼ်းၼႆႉ မၢင်ၵေႃႉၵေႃႈယူႇဝႆႉ တေမီး 10 ပီပၢႆၶႃႈ၊ မၢင်ၵေႃႉၵေႃႈ တေႁႃသိုဝ်ႉဝႆႉ မီး 5-6 ပီၸိူင်ႉၼႆၶႃႈဢေႃႈ။ ၶဝ်ၶိုၼ်းၶၢႆပဵၼ်သၢင်ႈသၢင်ႈၸိူင်ႉၼၼ်။ ဢၼ်ၼၼ်ႉၼႃႇ ဢမ်ႇပႆႇယိၼ်းၶႃႈ၊ ၶဝ်လႆႈၵႂႃႇယူႇၸွမ်းႁိူၼ်းပီႈၼွင်ႉၶဝ်ဝႆႉ ဢၼ်တၢင်းပၼ်ၶိုၼ်းၼႆႉ ပႆႇယိၼ်းၶဝ်တေၶိုၼ်းႁႄႉပၼ်။ တၢင်းၼႂ်းႁမ်ႈပူင်ႇမၼ်းၼႆႉ မၼ်းပဵၼ်ၼႆၵႂႃႇ 50 60 ဝၼ်းၸိုင်ၶႃႈလႄႈ။ ပေႃးဝႃႈၶႂ်ႈၶိုၼ်းလႆႈ ဢယွမ်ႇမၼ်းၵေႃႈ ၶႂ်ႈသိုဝ်ႉတီႈၽႂ်ၵေႃႈ ၶိုၼ်းလၢတ်ႈၵေႃႉၼၼ်ႉ ၶဝ်ၵေႃႈဝႃႈၸိူင်ႉၼႆမႃးႁႄၵေႃႈ ၵေႃႈလူးမၼ်းၵေႃႈ ဢမ်ႇပႆႇလႆႈယိၼ်းမိူၼ်ၵၼ်ၶႃႈ။ တီႈလိၼ်ဢၼ်ၺႃးယႃႉၼႆႉ မိူဝ်ႈပူၼ်ႉမႃး ပဵၼ်ၵူၼ်းၶၢႆတီႈလိၼ် တင်းၽူႈၵွၼ်းႁူင်းႁဵၼ်း ဢမၵ မၢႆ 10 ၵေႃႉၵဝ်ႇ ၶၢႆပၼ်ၵူၼ်းမိူင်း ၽွင်းပီ 2012။ ၵဵဝ်ႇလူၺ်ႈလွင်ႈသိုဝ်ႉၶၢႆတီႈလိၼ်ၼႆႉသေ ၵူၼ်းလူင်ၼႂ်းပွၵ်ႉၶဝ် ယၢမ်ႈႁႄႉႁၢမ်ႈမႃးသေတႃႉ ယွၼ်ႉႁူမ်ႈၵၼ်တင်းၸုမ်းၾၢႆႇၵဵဝ်ႇၶွင်ႈသေ သိုဝ်ႉၶၢႆမႃးလႄႈ ဢမ်ႇလႆႈထိုင်တီႈၼႆၶႃႈ။ ၵူၼ်းၶၢႆမၼ်းၼႆႉ တႄႇမိူဝ်ႈ 2012 ၼႆႉ မၼ်းပဵၼ်ၵျွင်းဢုၵ်ႉ ဢမၵ 10 ၼႆႉ ဝႆႉၸႃႉၼင်လိၼ်ၵေႃႈႁဵတ်း ၵျွင်းဢုၵ်ႉၵေႃႈႁဵတ်း ႁႄႉသမ်ႉတိုဝ်း ၵျေႃႉၶၢႆၼႆႉ။ ၵူၼ်းသိုဝ်ႉၼႆႉၵေႃႈ မၼ်းသမ်ႉတေပဵၼ်ၵူၼ်းပီႈၼွင်ႉဝၢၼ်ႈၼွၵ်ႈၼႃးပၢင်ႇႁေ မၼ်းတေပဵၼ်ပီႈၼွင်ႉလွႆ ပီႈၼွင်ႉၶႄႇၵမ်ႈၼမ်ၵၼ်ၼႃႇ။ တႄႇမိူဝ်ႈသိုဝ်ႉၵေႃႈ ၵူၼ်းလူင်ၼႂ်းပွၵ်ႉၵေႃႈ ပိူၼ်ႈၵၢင်ႉၵွတ်ႇဝႆႉ သိုဝ်ႉၶၢႆဢမ်ႇလႆႈၼႆႉ။ ၵူၺ်းၵႃႈ ၵျွင်းဢုၵ်ႉၼႆႉ မၼ်းသမ်ႉပဵၼ်ပွႆးၸႃးႁေၵေႃႈ သမ်ႉသိုဝ်ႉၶၢႆၵၼ်ၼၼ်ႉၼႃႇ။ ၽၢႆႇထႃႇၼသၢႆယႃႇၶဝ်ၵေႃႈ ဢၼ်တေႁူမ်ႈၵိၼ်ၸွမ်းၵေႃႈ မၼ်းတေမီးၸိူင်ႉၼၼ်ယူႇၵူၺ်း။ ၸွင်ႇဝႃႈလႆႈပဵၼ်သိုဝ်ႉပဵၼ်ၶၢႆၵၼ်ၵႂႃႇႁေ ဝၢႆးသေၵျွင်းဢုၵ်ႉၼၼ်ႉ ၵိၼ်ပဵၼ်သဵင်ႈၵႂႃႇယဝ်ႉၼႆ မၼ်းပေႃးၶိုၼ်းမႃးထႅင်ႈၵျွင်းဢုၵ်ႉၼႆႉ ထႅင်ႈသွင်သိပ်းၵေႃႉၼႆႉဢႃႈ။ မိူဝ်ႈဝၼ်းတီႈ 26 လိူၼ်မေႇ ပီ 2026 ၼၼ်ႉၵေႃႈ တီႈပွၵ်ႉၵဝ်ႈ ၼႂ်းဝဵင်းလႃႈသဵဝ်ႈၼႆႉ ယူႇတီႈၸုမ်းသိုၵ်းမၢၼ်ႈ ဢၢင်ႈဝႃႈပဵၼ်တီႈလိၼ်လူင်ပွင်ၸိုင်ႈၼႆသေ ႁိူၼ်းၵူၼ်းမိူင်းလႆႈၺႃးယႃႉၵႂႃႇၵဝ်ႈလင်မိူၼ်ၵၼ်။ ယၢမ်းလဵဝ် ႁိူၼ်းၵူၼ်းမိူင်းဢၼ်ၺႃးယႃႉၼႆႉ ဢမ်ႇယွမ်း 15 လင်။ ၵူၼ်းမိူင်းၸိူဝ်းၺႃးယႃႉႁိူၼ်းၸိူဝ်းၼႆႉၵေႃႈ ယၢမ်းလဵဝ်ဢမ်ႇမီးတီႈယူႇတၼ်းသဝ်းလႄႈ လႆႈၵႂႃႇႁႃသွၼ်ႈဝႆႉၸွမ်းႁိူၼ်းယေးပီႈၼွင်ႉၸိူဝ်းၼႆႉၵူၺ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။